မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ မႂ်ႇသုင်ၵၼ်ၵူႈၵေႃႉၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉၵေႃႈ မႃးၺႃးၵၼ်ထႅင်ႈဝၼ်းၶႃႈပီႈၼွင်ႉ။ မိူဝ်ႈၼႆႉတႄႉ မႃးၺႃးၵၼ် မႃးဢွၼ်ပီႈၼွင်ႉၶႃႈၵိၼ် မၢၵ်ႇၶိူဝ်လိူင်သႃႇၶႃႈပီႈၼွင်ႉၼေႃႈ ၼႆႉ ၸွင်ႇပီႈၼွင်ႉၶဝ်ယၢမ်ႈၵိၼ်ၵၼ်ၶႃႈ။ မၢၵ်ႇၶိူဝ်လိူင်သႃႇၶႃႈပီႈၼွင်ႉ။ မၼ်းၵေႃႈတေမီး တႅင်ႁုင်ၶႃႈပီႈၼွင်ႉ တႅင်ႁုင်သႂ်ႇလွၵ်းၶိဝ်းၶႃႈ။ ဢၼ်ၼႆႉပဵၼ်တူၼ်ႈၶိဝ်းၶႃႈပီႈၼွင်ႉၼေႃႈ။ မၢၵ်ႇၶိူဝ်လိူင်သႃႇၶႃႈပီႈၼွင်ႉ။ မႃးၶႃႈ မႃးၵိၼ်ၶဝ်ႈၸွမ်းၶႃႈ။ ပီႈၼွင်ႉၶဝ် ၸွင်ႇယၢမ်ႈၵိၼ်ၵၼ်ၶႃႈ။ မၼ်းၵေႃႈ ႁဵတ်းႁိပ်ႈႁဵတ်းၼႅတ်ႈဢိတ်းၼႆႉ ဢမ်ႇတၼ်းလႆႈႁဵတ်းၼႄပီႈၼွင်ႉၶဝ်ၶႃႈၼေႃႈ။ သင်ဝႃႈပီႈၼွင်ႉၶဝ်ၶႂ်ႈၵိၼ်ၼႆၵေႃႈ ႁဵတ်းတၢမ်းတူၺ်းၶႃႈ မၼ်းယၢပ်ႇၶႃႈၼေႃႈ။ သႂ်ႇထူဝ်ႇလိၼ်ၶူဝ်ႈ သႂ်ႇၽၵ်းမီႇႁူဝ်လႅင် ငၢႆႈၶႃႈပီႈၼွင်ႉ။ မႃးၶႃႈ မႃးၶႃႈ ၵိၼ်ၶဝ်ႈၸွမ်းၵၼ်ၶႃႈ လႆႈၵေႃႈႁႃႉ။ တႅင်ႁုင်သႂ်ႇလွၵ်းၶိဝ်းၶႃႈ ၵပ်းတူၼ်ၶႃႈ။ တူၼ်ၶိဝ်းၶႃႈပီႈၼွင်ႉ။ ၵပ်းၵိၼ်ၼမ်ႉၽိၵ်ႉၵေႃႈလႆႈၶႃႈ ပီႈၼွင်ႉၼေႃႈ ၶိဝ်းၼႆႉ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ တႅင်ႁုင်ႁႃႉ သႂ်ႇၶိဝ်းႁႃႉ။ မၢၵ်ႇၶိူဝ်လိူင်သႃႇ ၶႅမ်ႉၼႃႇၶႃႈၼေႃႈ။ မႃးၶႃႈ မႃးၶႃႈ တူၼ်ႈၶိဝ်းၶႃႈပီႈၼွင်ႉ ၼုမ်ႇလီၼႃႇၶႃႈ။ ႁၢၵ်ႈၼႃႇ ဢဝ်ႁုင်လႄႈ တႅင်တူၼ်ႈႁႂ်ႈၵပ်းၵိၼ်ၶႃႈ။ ၶိဝ်းၼႆႉ မၼ်းၵပ်းၵၼ်။ ၶွင်သၢင်ႇၵျၢၼ်ႇၵေႃႈ သုၵ်ႉသၵ်ႉလၢႆလွင်ႈလၢႆတၢင်းၶႃႈ ပီႈၼွင်ႉၼေႃႈ။ လူၺ်ႈမႃးငၢႆႈၶႃႈ။ သုၵ်ႉသၵ်ႉဢီႈသင်ၼႆႉ ဢမ်ႇၸႂ်ႈၶႃႈ၊ သုၵ်ႉသၵ်ႉလႄႇၶႃႈၼေႃႈ။ ၶႅမ်ႉၼႃႇၶႃႈပီႈၼွင်ႉ၊ ၶွပ်ႈၶွပ်ႈၼႃႇ။ ဢဝ်ၼွၵ်ႈၼႆႉ ၼႂ်းၼႆႉ ဢဝ်ပီႈၼွင်ႉ မဵတ်ႉၼႂ်းၼႆႉ ဢဝ်ၼေႃႈ၊ မဵတ်ႉၼႂ်းၼႆႉ ၶၼ်လီၶႃႈ။ တွၼ်ႈၶဵဝ်ႈ ၶႅမ်ႉၼႃႇပီႈၼွင်ႉ။ ဝၼ်းၼႆႉၵေႃႈ တေယွၼ်းပေႃးမွင်ၼႆႉၶႃႈ ပီႈၼွင်ႉၼေႃႈ။ ၸွင်ႇၵႆႉမႃးၺႃးၵၼ်ထႅင်ႈ ၶလိပ်ႉၼႃႈၶလိပ်ႉလိုၼ်းၶႃႈၼေႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄး ပၼ်ႁႅင်းၸႂ်ၽွင်ႈၶႃႈ ပီႈၼွင်ႉၶႃႈ။ မႂ်ႇသုင်ၵူႈၵေႃႉၶႃႈ။ ၸွင်ႇၵႆႉၺႃးၵၼ်ထႅင်ႈ ၶလိပ်ႉမႂ်ႇၶႃႈ။ မႂ်ႇသုင်တင်းသဵင်ႈၶႃႈၼေႃႈ။ ပၢႆႉပၢႆး။